မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ထွမ်ႇလႆႈသဵင်ၵမ်းၼႃႇ ၸွင်ႇသဵင်ပႆႇလႆႈ ပႆႇလႆႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈငိၼ်းသဵင်ဢႃႈ။ ယိၼ်းယူႇႁႃႉ ဢမ်ႇပႆႇယိၼ်းႁႃႉၼႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႃးယဝ်ႉ မႃးယဝ်ႉ မႂ်ႇသုင်ၶႃႈ မႃးယဝ်ႉ။ မႂ်ႇသုင်ၶႃႈ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းထီႉ 1 12 လိူၼ် 2021 မိူဝ်ႈၼႆႉပဵၼ်ဝၼ်းလီၶႃႈ မိူဝ်ႈၼႆႉပဵၼ်ဝၼ်းလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလီတႄႉတႄႉ မိူဝ်ႈၼႆႉပဵၼ်ဝၼ်းလၢတ်ႈလီတႄႉတႄႉ ပေႃးဝႃႈၶႃႈတေလၢတ်ႈလွင်ႈ သိူဝ်ႈၶူဝ်း ပေႃးၽႂ်ၶႂ်ႈမီးလၢပ်ႈၵၢၼ်ငိုၼ်း သႂ်ႇသိူဝ်ႈသီၸိူင်ႉႁိုဝ်၊ ပေႃးၽႂ်ၶႂ်ႈမီးမဵတ်ႉတႃႇ သႂ်ႇသိူဝ်ႈသီၸိူင်ႉႁိုဝ်၊ ပေႃးၽႂ်ၶႂ်ႈႁႂ်ႈ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၵူၼ်းလူင်ႁၵ်ႉ ၽူႈယႂ်ႇၵူၼ်းလူင်ႁၵ်ႉ တေသႂ်ႇသိူဝ်ႈၸိူင်ႉႁိုဝ်ၼႆ ၶႃႈတေလၢတ်ႈမိူဝ်ႈၼႆႉ။ မိူဝ်ႈၼႆႉ ၶႃႈတေလၢတ်ႈလွင်ႈ သီသိူဝ်ႈၽႃႈ ၼႃႇ သီသိူဝ်ႈၽႃႈ။ ၵူၼ်းဝၼ်းတိတ်ႉ လူဝ်ႇသႂ်ႇသိူဝ်ႈၽႃႈသီၸိူင်ႉႁိုဝ် ၵၢၼ်ငိုၼ်းလီ တၢင်းႁၵ်ႉလီ မီးပႃႇရမီႇ မီးဢမ်းၼၢတ်ႈ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၽူႈယႂ်ႇၵူၼ်းလူင်ႁၵ်ႉ ၼႃႇ။ ၵူၼ်းဝၼ်းတိတ်ႉ ၵူၼ်းဝၼ်းတိတ်ႉတူဝ်ၼိုင်ႈ ၶႃႈတေလၢတ်ႈဢဝ်ဝၼ်းတိတ်ႉ မိူဝ်းထိုင်ဝၼ်းလႃးႁူ။ ပေႃးဝႃႈၽႂ်ၵိူတ်ႇဝၼ်းတိတ်ႉ တႅမ်ႈတူဝ်ၼိုင်ႈၶဝ်ႈမႃး။ ပေႃးၽႂ်ၵိူတ်ႇဝၼ်းတိတ်ႉ တႅမ်ႈတူဝ်ၼိုင်ႈၶဝ်ႈမႃး ပွင်ႇဝႃႈ ၵူၼ်းဝၼ်းတိတ်ႉ မီးလၢႆၵေႃႉ။ မင်ႇၵလႃႇပႃႇ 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 မင်ႇၵလႃႇတႄႇ ပူၺ်ဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ สวัสดีครับ สวัสดีครับ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းၵိူတ်ႇဝၼ်းတိတ်ႉ မီးၵေႃႉ မီးၵေႃႈ ဢမ်ႇပဵၼ်သင်ၼႃႇ။ ၶႃႈတေလၢတ်ႈၵူၼ်းၵိူတ်ႇ ၶႃႈတေလၢတ်ႈတႃႇၵူၼ်းၵိူတ်ႇဝၼ်းတိတ်ႉ။ ၵူၼ်းၵိူတ်ႇဝၼ်းတိတ်ႉတူဝ်ၼိုင်ႈၼႃႇ ၵူၼ်းၵိူတ်ႇဝၼ်းတိတ်ႉတူဝ်ၼိုင်ႈ ၵူၼ်းၵိူတ်ႇဝၼ်းတိတ်ႉၼႆႉတူဝ်ၼိုင်ႈ ၵမ်းၼႆႉ တၼင်းၼူၺ်ႇ 6 ပီၼႃႇ။ ၵူၼ်းၵိူတ်ႇဝၼ်းတိတ်ႉၼႆႉ တူဝ်ၼိုင်ႈ ပဵၼ်ဝၼ်းၵိူတ်ႇၶဝ် ဢသၢၵ်ႈၵျူဝ်ႇၶဝ်သမ်ႉယူႇ 6 ပီၼႃႇ။ ဢသၢၵ်ႈၵျူဝ်ႇၶဝ်ယူႇ 6 ပီ ယူႇၸဵင်ႇႁွင်ႇဝၼ်းဢွၵ်ႇ ယူႇၸဵင်ႇႁွင်ႇဝၼ်းဢွၵ်ႇ ယူႇတၢင်းၸဵင်ႇႁွင်ႇဝၼ်းဢွၵ်ႇၶႃႈဢေႃႈ။ ၵူၼ်းဝၼ်းတိတ်ႉ တူဝ်ၼိုင်ႈၶႃႈ ၵူၼ်းဝၼ်းတိတ်ႉတူဝ်ၼိုင်ႈ ၵူၼ်းဝၼ်းဢႃးတိတ်ႉတူဝ်ၼိုင်ႈ ဢသၢၵ်ႈၵျူဝ်ႇယူႇ 6 ပီ ယူႇၸဵင်ႇႁွင်ႇဝၼ်းဢွၵ်ႇၶႃႈ။ ၵူၼ်းဝၼ်းဢႃးတိတ်ႉတႄႉ မီးႁဵတ်းၵေႃႉ ၵူၺ်းၵႃႈ လုင်းသြႃႇၵေႃႈ တေလၢတ်ႈၵႂႃႇၸွမ်းၼင်ႇ လႆႈႁၢင်ႈႁႅၼ်းမႃး။ မိူဝ်ႈၼႆႉ တေလၢတ်ႈလွင်ႈ သီသိူဝ်ႈၽႃႈ သိူဝ်ႈၽႃႈ သိူဝ်ႈၽႃႈ သိူဝ်ႈၶူဝ်း ၶူဝ်းလဵင်း။ ဢေႃႈ ယိၼ်းၸူမ်းၶႃႈ မီးဢႃႈ မီးဢႃႈ။ မီးယဝ်ႉၶႃႈ။ ပီႈၼွင်ႉၵိူတ်ႇဝၼ်းဢႃးတိတ်ႉ တူဝ်ၼိုင်ႈၶႃႈ ၶိုၼ်ႈမႃးယဝ်ႉၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈယူႇလီမီးငိုၼ်း လၢပ်ႈလီ ၼႃႇ လၢပ်ႈလီ။ ဝၼ်းထီႉ 1 ဝၼ်းထီႉ 16 ႁႂ်ႈလႆႈပွၵ်ႈထီႇ ပွၵ်ႈထီႇၶိူဝ်းၶိူဝ်းယႂ်ႇယႂ်ႇ ပွၵ်ႈယဝ်ႉပွၵ်ႈထႅင်ႈၼႃႇ။ မီးယဝ်ႉၶႃႈ မီးၵေႃႉၶႃႈ။ လႆႈဝႃႈမီးၵေႃႉၵေႃႈ ပွင်ႇဝႃႈမီးယူႇၼၼ်ႉၼႃႇၼေႃႈ။ မၼ်းၵေႃႈပဵၼ်မင်ႇၵလႃႇလီယူႇ။ ဝၼ်းဢႃးတိတ်ႉ တူဝ်ၼိုင်ႈ ၵမ်းၼႆႉ ထွမ်ႇဝႆႉလီလီ ၼႃႇ ထွမ်ႇဝႆႉလီလီ တႅမ်ႈဝႆႉ မၢႆဝႆႉ ဢမ်ႇၼၼ်ၵေႃႈ သျႄးဝႆႉ တေလႆႈၸႂ်ႉၵူႈဝၼ်းၵူႈဝၼ်းၶႃႈၼႆႉ တေလႆႈတူၺ်းၵူႈဝၼ်းၵူႈဝၼ်းၼႃႇ။ ၵွပ်ႈပိူဝ်ႈဝႃႈ ပေႃးႁဝ်းၶႃႈ ၶႂ်ႈႁႂ်ႈပိူၼ်ႈႁၵ်ႉ ၶႂ်ႈမီးပႃႇရမီႇ ၶႂ်ႈမီးဢမ်းၼၢတ်ႈ ႁဝ်းတေလႆႈသႂ်ႇသိူဝ်ႈသီၸိူင်ႉႁိုဝ်ၶႃႈ။ ပေႃးၶႂ်ႈႁႂ်ႈပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ႁႂ်ႈသႂ်ႇသိူဝ်ႈသီၸိူင်ႉႁိုဝ်ၶႃႈ။ ပေႃးၶႂ်ႈႁႂ်ႈၵူၼ်းလူင်ႁၵ်ႉ ႁဝ်းသႂ်ႇသိူဝ်ႈသီၸိူင်ႉႁိုဝ်ၶႃႈ။ ပေႃးၶႂ်ႈႁႂ်ႈၵၢၼ်ငၢၼ်းလီ ၵၢၼ်ငိုၼ်းလီ လႆႈၵၢၼ်ငၢၼ်းလီ မီးၵၢၼ်မီးငၢၼ်းလီ သႂ်ႇသိူဝ်ႈၸိူင်ႉႁိုဝ် ၵႂႃႇႁႃၵၢၼ်ၶႃႈ။ ပေႃးၶႂ်ႈလႆႈငိုၼ်း ပေႃးၶႂ်ႈပွၵ်ႈထီႇ မိူၼ်ၸိူင်ႉမိူဝ်ႈၼႆႉၵႃႈ မိူဝ်ႈၼႆႉလႆႈပွၵ်ႈထီႇ ပေႃးၶႂ်ႈပွၵ်ႈထီႇ ႁဝ်းသႂ်ႇသိူဝ်ႈသီသင်ၶႃႈ ၼႆၼေႃႈ။ ၼႃႇ ႁဝ်းတေလၢတ်ႈ သြႃႇမိူင်းလီတေလၢတ်ႈ သြႃႇမိူင်းလီတေလၢတ်ႈ ပေႃႈမႄႈပီႈၼွင်ႉၶဝ် ထွမ်ႇဝႆႉၼႃႇ တႅမ်ႈဝႆႉၶႃႈ။ ဝၼ်းဢႃးတိတ်ႉတူဝ်ၼိုင်ႈ ဝၼ်းဢႃးတိတ်ႉတူဝ်ၼိုင်ႈ ၵူၼ်းဝၼ်းဢႃးတိတ်ႉ ပေႃးၶႂ်ႈႁႂ်ႈၵၢၼ်ငိုၼ်းလီ လႆႈငိုၼ်းလီ ပေႃးၶႂ်ႈမီးငိုၼ်း ပေႃးၶႂ်ႈလႆႈငိုၼ်း ဢမ်ႇၼၼ်ၵေႃႈ ၶႂ်ႈပွၵ်ႈထီႇ ႁႂ်ႈသႂ်ႇသိူဝ်ႈသီၶဵဝ်ၶႃႈ။ သႂ်ႇသိူဝ်ႈသီၶဵဝ် ၵူၼ်းဝၼ်းဢႃးတိတ်ႉ သႂ်ႇသိူဝ်ႈသီၶဵဝ် ၵၢၼ်ငိုၼ်းလီ လၢပ်ႈငိုၼ်းႁႅင်း။ ၵူၼ်းဝၼ်းဢႃးတိတ်ႉ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈပိူၼ်ႈယုမ်ႇယမ်ႁဝ်း ႁႂ်ႈပိူၼ်ႈမီးပႃႇရမီႇတီႈႁဝ်း မီးဢမ်းၼၢတ်ႈ ႁဝ်း ပေႃးႁဝ်းၶႂ်ႈမီးပႃႇရမီႇ မီးဢမ်းၼၢတ်ႈ ပေႃးၼႆၸိုင် သႂ်ႇသိူဝ်ႈသီလႅင်ၶႃႈ။ ၵမ်းၼႆႉ ၵူၼ်းဝၼ်းဢႃးတိတ်ႉ ပေႃးၶႂ်ႈမီးမဵတ်ႉတႃႇလီ ၼႃႇ ပေႃးၶႂ်ႈမီးမဵတ်ႉတႃႇလီ ပေႃးၶႂ်ႈမဵတ်ႉတႃႇလီ ႁႂ်ႈၵူၼ်းလူင်ႁၵ်ႉ ႁႂ်ႈၵူၼ်းလူင်ၸွႆႈထႅမ် ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ဢမ်ႇၼၼ်ၵေႃႈ ဝၼ်းၼၼ်ႉ ဝၼ်းတီႈႁဝ်းလူဝ်ႇၵႂႃႇလၢတ်ႈတေႃႇၶဝ် လူဝ်ႇလႆႈသႂ်ႇသိူဝ်ႈသီလမ်ၶႃႈ ၼႃႇ။ ဢၼ်ၼႆႉ တႃႇဝၼ်းဢႃးတိတ်ႉၵၼ်ၼေႃႈ။ ယဝ်ႉၶႃႈ ၵမ်းၼႆႉ သိုပ်ႇၵႂႃႇ ပုၼ်ႈတႃႇၵူၼ်းၵိူတ်ႇဝၼ်းၸၼ်ၶႃႈ။ ၵူၼ်းၵိူတ်ႇဝၼ်းၸၼ်တူဝ်သွင် ၵူၼ်းၵိူတ်ႇဝၼ်းၸၼ်တူဝ်သွင် ၵူၼ်းၵိူတ်ႇဝၼ်းၸၼ်တူဝ်သွင်ၼႆႉ ၸူဝ်ႈၶဝ်ယူႇတၢင်းဢွၵ်ႇသိုဝ်ႈသိုဝ်ႈၶႃႈ။ ၸူဝ်ႈၶဝ်ယူႇၼႃႈတၢင်းဢွၵ်ႇသိုဝ်ႈသိုဝ်ႈ ၸူဝ်ႈၶဝ်ယူႇၼႃႈတၢင်းဢွၵ်ႇသိုဝ်ႈသိုဝ်ႈ။ ဢသၢၵ်ႈၸူဝ်ႈၶဝ်ယူႇ 15 ပီၶႃႈ။ ဢသၢၵ်ႈၸူဝ်ႈယူႇ 15 ပီ။ ၵူၼ်းဝၼ်းၸၼ်တူဝ်သွင် ဢသၢၵ်ႈၸူဝ်ႈ 15 ပီ ယူႇၼႃႈတၢင်းဢွၵ်ႇ။ ၵမ်းၼႆႉ ႁဝ်းမႃးတူၺ်း ၵူၼ်းဝၼ်းၸၼ် ၶႂ်ႈႁႂ်ႈမီးငိုၼ်းလီ လၢပ်ႈငိုၼ်းႁႅင်း ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း လႆႈလၢပ်ႈပွၵ်ႈထီႇ ၵူၼ်းဝၼ်းၸၼ် ၼႃႇ လူဝ်ႇလႆႈသႂ်ႇသိူဝ်ႈသီၵမ်ႇမၢၵ်ႇၶိူဝ်ၶႃႈ။ သီၵမ်ႇမၢၵ်ႇၶိူဝ် ၼႃႇ သီၵမ်ႇမၢၵ်ႇၶိူဝ် ၵူၼ်းဝၼ်းၸၼ်ၶႃႈၼေႃႈ။ ၵၢၼ်ငိုၼ်းလီၶႃႈ။ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ ၼႃႇ ၵူၼ်းဝၼ်းၸၼ် ႁႂ်ႈသႂ်ႇသိူဝ်ႈသီၶဵဝ်ၶႃႈ။ ပေႃးၶႂ်ႈႁႂ်ႈ ၽူႈယႂ်ႇၵူၼ်းလူင်ႁၵ်ႉ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၵူၼ်းလူင်ႁၵ်ႉ ႁႂ်ႈသႂ်ႇသိူဝ်ႈသီၼမ်ႉငိုၼ်းၶႃႈ။ သႂ်ႇသိူဝ်ႈသီၼမ်ႉငိုၼ်း ဢၼ်ၼႆႉၶႃႈ ၼမ်ႉငိုၼ်း ဢၼ်တီႈလုင်းသြႃႇသႂ်ႇဝႆႉၼႆႉ ပိူၼ်ႈႁွင်ႉဝႃႈ သီၼမ်ႉငိုၼ်း။ ၵႂၢမ်းတႆးႁွင်ႉၸိူင်ႉႁိုဝ်ၵေႃႈ ဢမ်ႇႁူႉၼႆႉ တႄႇဝႃႈ ၵူၼ်းတီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ သီၼမ်ႉငိုၼ်းၶႃႈၼႆႉ။ ဢၼ်ၼႆႉ သီၼမ်ႉငိုၼ်းၼႆႉ ၵူၼ်းၵိူတ်ႇဝၼ်းၸၼ် ပေႃးၶႂ်ႈႁႂ်ႈမဵတ်ႉတႃႇလီ ၵူၼ်းႁၵ်ႉၵူၼ်းပႅင်းၼမ် ၵူၼ်းလူင်ႁၵ်ႉ ပေႃးၼႆၸိုင် ၶႂ်ႈႁႂ်ႈပိူၼ်ႈၸွႆႈၵေႃႈ သႂ်ႇသိူဝ်ႈသီၼမ်ႉငိုၼ်းၼႃႇ။ ၵမ်းၼႆႉ သိုပ်ႇၵႂႃႇ ၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ တူဝ် 3 ၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း တူဝ် 3 တႅမ်ႈမႃးၶႃႈ။ ၽႂ်ၵိူတ်ႇဝၼ်းဢင်းၵၢၼ်း တူဝ် 3၊ ၵူၼ်းၵိူတ်ႇဝၼ်းဢင်းၵၢၼ်း တူဝ် 3 ယူႇၸဵင်ႇၸၢၼ်းဝၼ်းဢွၵ်ႇၶႃႈ၊ ယူႇၸဵင်ႇၸၢၼ်းဝၼ်းဢွၵ်ႇ။ ဢသၢၵ်ႈၵျူဝ်ႇယူႇ 8 ပီ၊ ဢသၢၵ်ႈၵျူဝ်ႇယူႇ 8 ပီ။ ၵူၼ်းဝၼ်းဢင်းၵၢၼ်း ပေႃးၶႂ်ႈမီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း မီးပႃႇရမီႇ မီးဢမ်းၼၢတ်ႈ ၵၢၼ်ငိုၼ်းလီ တၢင်းႁၵ်ႉလီ ပေႃးၼႆၸိုင် ၼိုင်ႈ ပေႃးဝၼ်းလႂ်ၶႂ်ႈမီးလၢပ်ႈႁႅင်းၼႃႇ၊ ဝၼ်းလႂ်ၶႂ်ႈမီးငိုၼ်း လၢပ်ႈငိုၼ်းလီ ၵၢၼ်ငိုၼ်းလီ ႁႂ်ႈလႆႈငိုၼ်းလီ ၼႆၵေႃႈ ပေႃးၽႂ်ၶႂ်ႈပဵၼ်ၵူၼ်းမီး လႆႈငိုၼ်းလီ ၵၢၼ်ငိုၼ်းလီ ၼႂ်းဝၼ်းၼၼ်ႉ ဝၼ်းဢၼ်ႁဝ်းၶႂ်ႈမီးငိုၼ်းၼၼ်ႉ ႁႂ်ႈသႂ်ႇသီသင်ႇၵၢၼ်း သီပိူၵ်ႇမၢၵ်ႇၸွၵ်းၼႃႇ၊ ပိူၵ်ႇမၢၵ်ႇၸွၵ်းသုၵ်းၼၼ်ႉၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈသီသူမ်ႈၼႃႇ၊ ပေႃးၵႂၢမ်းထႆးၼႆႉဝႃႈသီသူမ်ႈ၊ ၵူၺ်းၵႃႈ ၵႂၢမ်းတႆးႁဝ်းတႄႉ သီလိူင်မၢၵ်ႇၸွၵ်း သီလိူင်သင်ႇၵၢၼ်း လိူင်ပိူၵ်ႇမၢၵ်ႇၸွၵ်းၼၼ်ႉၼႃႇ။ ၼၼ်ႉ ၵူၼ်းဝၼ်းဢင်းၵၢၼ်းၼႆႉ ပေႃးသႂ်ႇသိူဝ်ႈသီလိူင်ပိူၵ်ႇမၢၵ်ႇၸွၵ်းၼၼ်ႉၼႃႇ လၢပ်ႈလီၼႃႇ လၢပ်ႈလီ ၼႄႇ လုင်းသြႃႇၵေႃႈ သိုဝ်ႉမႃးသႂ်ႇၼႆႉ ဢၼ်ၼႆႉ လၢပ်ႈလီ။ ၵူၼ်းဝၼ်းဢင်းၵၢၼ်း ပေႃးၶႂ်ႈလၢပ်ႈ ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း ႁႂ်ႈသႂ်ႇသိူဝ်ႈသီပိူၵ်ႇမၢၵ်ႇၸွၵ်းသုၵ်းၼႃႇ ၼၼ်ႉၼႃႇ။ ၵမ်းၼႆႉ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ ပေႃးၼႆၸိုင် ၵူၼ်းဝၼ်းဢင်းၵၢၼ်း ႁႂ်ႈသိုဝ်ႉ သီၵမ်ႇမၢၵ်ႇၶိူဝ် သီၵွၼ်းၾႆးၼႃႇ သီၵွၼ်းၾႆး။ ပေႃးၵႂၢမ်းထႆး ပိူၼ်ႈဝႃႈ သီမူင်ႈ သီထဝ်ႈ ၼႆၼေႃႈ။ သႂ်ႇသွင်သီၼႆႉၶႃႈ မီးပႃႇရမီႇ မီးဢမ်းၼၢတ်ႈၶႃႈ ၵူၼ်းၵိူတ်ႇဝၼ်းဢင်းၵၢၼ်းၼေႃႈ။ ၵမ်းၼႆႉ ပေႃးၶႂ်ႈႁႂ်ႈမဵတ်ႉတႃႇလီ ႁႂ်ႈၵူၼ်းလူင်ႁၵ်ႉ ႁႂ်ႈၽူႈယႂ်ႇႁၵ်ႉ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ႁႂ်ႈသႂ်ႇသိူဝ်ႈသီလႅင်ၶႃႈ။ ၼႆႉပုၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ ယဝ်ႉၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းပုတ်ႉၶႃႈ၊ ဝၼ်းပုတ်ႉ တူဝ် 4 ၶႃႈ။ ပေႃးၽႂ်ၵိူတ်ႇဝၼ်းပုတ်ႉၵေႃႈ တႅမ်ႈတူဝ် 4 မႃးၶႃႈ။ ၵူၼ်းၵိူတ်ႇဝၼ်းပုတ်ႉၶႃႈၼေႃႈ၊ ၵူၼ်းၵိူတ်ႇဝၼ်းပုတ်ႉ တူဝ် 4 ၶႃႈ။ ၽႂ်ၵိူတ်ႇဝၼ်းပုတ်ႉ တႅမ်ႈတူဝ် 4 မႃးၶႃႈ။ မီးၵေႃႉၶႃႈ၊ ၵူၼ်းၵိူတ်ႇဝၼ်းပုတ်ႉ တူဝ် 4 ၶႃႈ။ ၵူၼ်းၵိူတ်ႇဝၼ်းပုတ်ႉ မီးသွင်ၵေႃႉၶႃႈ။ ၸူမ်းမႃးၶႃႈ၊ မီးသွင်ၵေႃႉၵေႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မီးလၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ဢႃႇယုယိုၼ်းယၢဝ်းၼႃႇ။ သၢမ်ၵေႃႉၼႃႇ ႁႂ်ႈယူႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ၊ ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ၸူမ်းမႃးၶႃႈ၊ ၵူၼ်းၵိူတ်ႇဝၼ်းပုတ်ႉၶႃႈ ယိၼ်းလီႁပ်ႉတွၼ်ႈ။ ပေႃးၶႂ်ႈမီးငိုၼ်း ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း ႁႂ်ႈလႆႈငိုၼ်းလီ မိူဝ်ႈၼႆႉဝၼ်းႁူၺ်ဢွၵ်ႇ။ ပေႃးၽႂ်ၶႂ်ႈမီးငိုၼ်း ပေႃးၽႂ်ၶႂ်ႈၵၢၼ်ငိုၼ်းႁႅင်း မိူဝ်ႈၼႆႉလူဝ်ႇလႆႈငိုၼ်း။ ၵူၼ်းဝၼ်းပုတ်ႉ ႁႂ်ႈသႂ်ႇသိူဝ်ႈသီလမ်ၶႃႈ။ ၵူၼ်းဝၼ်းပုတ်ႉ ပေႃးၶႂ်ႈၵၢၼ်ငိုၼ်းလီ သႂ်ႇသိူဝ်ႈသီလမ်။ ဢၼ်ၼႆႉပၼ်ႁႅင်းၵၢၼ်ငိုၼ်း ၽၢႆႇၵၢၼ်ငိုၼ်းလီၶႃႈ သိူဝ်ႈသီလမ်။ ၵမ်းၼႆႉသမ်ႉ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ ပေႃးၼႆၸိုင် ၵူၼ်းဝၼ်းပုတ်ႉ ႁႂ်ႈသႂ်ႇသိူဝ်ႈသီသူမ်ႈၼႃႇ၊ သီသူမ်ႈ ၼႆႉ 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 ဢၼ်ၼႆႉ ပိူၼ်ႈသီသူမ်ႈ၊ သီသူမ်ႈ ပိူၵ်ႇမၢၵ်ႇၸွၵ်းၼႃႇ၊ သီသူမ်ႈ ပိူၵ်ႇမၢၵ်ႇၸွၵ်း မၢၵ်ႇၸွၵ်းသုၵ်းၼၼ်ႉၼႃႇ။ ၵူၼ်းဝၼ်းပုတ်ႉ ပေႃးသႂ်ႇသိူဝ်ႈသီသူမ်ႈ မီးပႃႇရမီႇ မီးဢမ်းၼၢတ်ႈ။ ပေႃးၶႂ်ႈႁႂ်ႈမဵတ်ႉတႃႇလီ ႁႂ်ႈၵူၼ်းလူင်ႁၵ်ႉ ႁႂ်ႈပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ႁႂ်ႈၽူႈယႂ်ႇႁၵ်ႉ ႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ လႄႈ မီးမဵတ်ႉတႃႇ ဢဝ်ႁႂ်ႈပိူၼ်ႈၸွႆႈထႅမ်ႁဝ်း ပေႃးၼႆၸိုင် ၵူၼ်းဝၼ်းပုတ်ႉ ႁႂ်ႈသႂ်ႇသိူဝ်ႈသီၶမ်းၶမ်းၼႃႇ၊ ႁႂ်ႈသႂ်ႇသိူဝ်ႈသီၶမ်း ယဝ်ႉၵေႃႈ ႁႂ်ႈသႂ်ႇသီၵွၼ်းၾႆးၵေႃႈလႆႈ။ ၵွၼ်းၾႆးၼႆႉ သီၵွၼ်းၾႆးၼႆႉ ပိူၼ်ႈႁွင်ႉဝႃႈ သီထဝ်ႈၼႃႇ၊ ၵႂၢမ်းထႆးဝႃႈ သီထဝ်ႈ။ ၵႂၢမ်းသီၶမ်းၼႆႉၼႃႇ ၵူၼ်းထႆးဝႃႈ သီထွင်းၼႃႇ။ သႂ်ႇသွင်သီၼႆႉၼႃႇ ၵူၼ်းၵိူတ်ႇဝၼ်းပုတ်ႉ ပေႃးၶႂ်ႈႁႂ်ႈပိူၼ်ႈႁၵ်ႉ ႁႂ်ႈၵူၼ်းလူင်ႁၵ်ႉ ႁႂ်ႈသႂ်ႇသိူဝ်ႈသီၶမ်း လႄႈ သီၵွၼ်းၾႆးၼႃႇ၊ သီမုၼ်ႇၵွၼ်းၾႆးၼၼ်ႉၼႃႇ ၼေႃႈ။ ၵမ်းၼႆႉ ယဝ်ႉၶႃႈ ၵူၼ်းၵိူတ်ႇဝၼ်းပုတ်ႉ။ သိုပ်ႇၵႂႃႇၼႆႉ ၵူၼ်းဝၼ်းၽတ်းၶႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းၽတ်းၼႆႉ ပေႃးၽႂ်မီးၵေႃႈ တႅမ်ႈၶဝ်ႈမႃး တူဝ် 5 ၶႃႈၼႃႇ။ ၵူၼ်းဝၼ်းၽတ်း တူဝ် 5၊ ၵူၼ်းဝၼ်းၽတ်း တူဝ် 5၊ တူဝ် 5 ၼႆႉ ပဵၼ်ၵူၼ်းဝၼ်းၽတ်း။ ၵူၼ်းဝၼ်းၽတ်း မိူဝ်ႈၵႆႈ ၵူၼ်းဝၼ်းပုတ်ႉၼႆႉ ပႆႇလႆႈလၢတ်ႈဢသၢၵ်ႈၼေႃႈ။ ၵူၼ်းဝၼ်းပုတ်ႉၼႆႉ ဢသၢၵ်ႈၵျူဝ်ႇယူႇ 17 ပီ။ ၵူၼ်းဝၼ်းပုတ်ႉ ဢသၢၵ်ႈၵျူဝ်ႇယူႇ 17 ပီ။ ၵူၼ်းဝၼ်းပုတ်ႉၼႆႉ ၶဝ်ယူႇတၢင်းၸၢၼ်းသိုဝ်ႈသိုဝ်ႈၶႃႈ၊ ယူႇတၢင်းၸၢၼ်းသိုဝ်ႈသိုဝ်ႈၼေႃႈ။ ၵမ်းၼႆႉသမ်ႉ သိုပ်ႇၵႂႃႇ ၵူၼ်းဝၼ်းၽတ်းၶႃႈ။ ၵူၼ်းဝၼ်းၽတ်းၼႆႉ ၶဝ်ယူႇတၢင်းတူၵ်းသိုဝ်ႈသိုဝ်ႈ။ ၵူၼ်းဝၼ်းၽတ်း ယူႇတၢင်းတူၵ်းသိုဝ်ႈသိုဝ်ႈ။ ၵူၼ်းဝၼ်းၽတ်း ပဵၼ်တူဝ်ႁႃႈ။ ၵူၼ်းဝၼ်းၽတ်းၼႆႉ ဢသၢၵ်ႈၵျူဝ်ႇၶဝ်မီး 19 ပီၶႃႈ၊ 19 ပီ မႃးယဝ်ႉၶႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းၽတ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်းမီးၶမ်း မီးလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼေႃႈ။ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၼေႃႈ။ ယိၼ်းလီႁပ်ႉတွၼ်ႈ ၵူၼ်းဝၼ်းၽတ်းၶဝ်။ မႂ်ႇသုင်ၶႃႈ ပီႈၼွင်ႉၵိူတ်ႇဝၼ်းၽတ်းၶႃႈ မႃးထွမ်ႇၶႃႈ။ ၵူၼ်းဝၼ်းၽတ်း ပေႃးၶႂ်ႈမီးငိုၼ်း ပေႃးၶႂ်ႈလႆႈငိုၼ်း မိူဝ်ႈၼႆႉဝၼ်းထီႇဢွၵ်ႇၼႃႇ ၵူၼ်းဝၼ်းၽတ်း ႁႂ်ႈၵၢၼ်ငိုၼ်းႁႅင်း ပေႃးၶႂ်ႈလႆႈငိုၼ်းၼႂ်းဝၼ်းမိူဝ်ႈၼႆႉ ၵူၼ်းဝၼ်းၽတ်း ႁႂ်ႈသႂ်ႇသိူဝ်ႈသီလႅင်ၶႃႈ။ ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်းၶႃႈ။ ၵူၼ်းဝၼ်းၽတ်း သႂ်ႇသိူဝ်ႈသီလႅင် ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း။ ၵမ်းၼႆႉ ၵူၼ်းဝၼ်းၽတ်း ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈၼႃႇ ၵူၼ်းဝၼ်းၽတ်းၶဝ် ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈလီ ဢမ်းၼၢတ်ႈလီ ပႃႇရမီႇလီ ပေႃးၶႂ်ႈမီးဢမ်းၼၢတ်ႈ မီးပႃႇရမီႇ ပေႃးၼႆၸိုင် ၵူၼ်းဝၼ်းၽတ်း လူဝ်ႇလႆႈသႂ်ႇသိူဝ်ႈသီၼမ်ႉငိုၼ်းၶႃႈ။ ဢၼ်ၼႆႉၶႃႈ သီၼမ်ႉငိုၼ်း ၼႆႉ တီႈလုင်းသြႃႇသႂ်ႇဝႆႉၼႆႉ ဢၼ်ၼႆႉၶႃႈ သီၼမ်ႉငိုၼ်း။ ၵူၼ်းတႆးၼႆႉ ပိူၼ်ႈႁွင်ႉသင်ႁူႉၼႆႉ ၵူၼ်းတႆးၼႆႉ ၵႂၢမ်းတႆးၼႆႉ ႁွင်ႉသီၼမ်ႉငိုၼ်း မိူၼ်ၼင်ႇၵူၼ်းထႆးၵေႃႈယူႇၼႃႇ။ ၼႆႉ သီၼမ်ႉငိုၼ်းၶႃႈၼႆႉ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ သီၼမ်ႉငိုၼ်း။ ၵူၺ်းၵႃႈ ပီႈၼွင်ႉတႆးႁဝ်းၵေႃႈ တႆးတင်းထႆးၵေႃႈ ပဵၼ်ပီႈၼွင်ႉၵၼ်ၵူၺ်းၼႃႇၼေႃႈ။ ႁွင်ႉသီၼမ်ႉငိုၼ်းၼၼ်ႉၵႃႈ ႁွင်ႉသီၼမ်ႉငိုၼ်း မိူၼ်ၼင်ႇပီႈၼွင်ႉထႆးႁဝ်းၵႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သီၼမ်ႉငိုၼ်းၶႃႈၼႆႉ။ ၼႆႉ ၵူၼ်းဝၼ်းၽတ်း ပေႃးၽႂ်ၶႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈသႂ်ႇသိူဝ်ႈသီၼမ်ႉငိုၼ်းၼႃႇၶႃႈၼႃႇ ၵူၼ်းဝၼ်းၽတ်း။ ပုၼ်ႈတႃႇၵူၼ်းဝၼ်းၽတ်း ပေႃးၶႂ်ႈႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ႁႂ်ႈပေႃႈႁၵ်ႉ မႄႈႁၵ်ႉ ႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ ႁဝ်းၵႂႃႇၸူးၵူၼ်းလူင် ႁႂ်ႈလႆႈမဵတ်ႉတႃႇတီႈၵူၼ်းလူင် ႁႂ်ႈၵူၼ်းလူင်ၸွႆႈထႅမ် ႁႂ်ႈၵူၼ်းလူင်ႁၵ်ႉ ပေႃးၼႆၸိုင် ၵူၼ်းဝၼ်းၽတ်းၶဝ် ႁႂ်ႈသႂ်ႇသိူဝ်ႈသီၶဵဝ်ၶႃႈ။ ပေႃးသႂ်ႇသိူဝ်ႈသီၶဵဝ်တႄႉ ၵူၼ်းလူင်ႁၵ်ႉ ၽူႈယႂ်ႇၵူၼ်းလူင်ၸွႆႈထႅမ်ၶႃႈ။ ယဝ်ႉၶႃႈ ၵမ်းၼႆႉ သိုပ်ႇၵႂႃႇ ၵူၼ်းဝၼ်းသုၵ်းၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉ ၵူၼ်းၵိူတ်ႇဝၼ်းသုၵ်း ၶဝ်ႈမႃးၶႃႈ။ ၵူၼ်းၵိူတ်ႇဝၼ်းသုၵ်း တူဝ်ႁူၵ်းၶႃႈ။ ၵူၼ်းၵိူတ်ႇဝၼ်းသုၵ်း တူဝ်ႁူၵ်းၶႃႈ ၶဝ်ႈမႃးၶႃႈ။ ၵူၼ်းၵိူတ်ႇဝၼ်းသုၵ်း တူဝ်ႁူၵ်း မႃးထွမ်ႇၶႃႈ။ တေလႆႈဢဝ်ၸႂ်ႉၼုင်ႈသိူဝ်ႈ ႁႂ်ႈမႅၼ်ႈသီႁေလႄႈ လႆႈလၢပ်ႈၸွမ်း လႆႈငိုၼ်းၸွမ်း မီးပႃႇရမီႇ မီးဢမ်းၼၢတ်ႈၸွမ်း ပိူၼ်ႈႁၵ်ႉႁူမ်ၸူမ်းပႅင်းၸွမ်းၼႃႇ။ သီသိူဝ်ႈၽႃႈႁဝ်းၶႃႈ ဝၼ်းသုၵ်းမႃးယဝ်ႉၶႃႈ။ ဢၼ်ၼႃႇ ဝၼ်းသုၵ်း ႁႂ်ႈယူႇလီၵိၼ်ဝၢၼ်ၶႃႈၼႃႇ။ ၵူၼ်းဝၼ်းသုၵ်း ႁႂ်ႈၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်းၶႃႈၼႃႇ ၶိုၼ်ႈယႂ်ႇမႂ်ႇသုင်ၶႃႈ။ ပီႈၼွင်ႉၵိူတ်ႇဝၼ်းသုၵ်းၶႃႈ ဝၼ်းသုၵ်းပဵၼ်တူဝ်ႁူၵ်းၶႃႈ ဝၼ်းသုၵ်းပဵၼ်တူဝ်ႁူၵ်း ဝၼ်းသုၵ်းပဵၼ်တူဝ်ႁူၵ်း။ ၵူၼ်းဝၼ်းသုၵ်းၼႆႉ ယူႇတၢင်းႁွင်ႇသိုဝ်ႈသိုဝ်ႈၶႃႈ။ ၵူၼ်းဝၼ်းသုၵ်း ယူႇတၢင်းႁွင်ႇသိုဝ်ႈသိုဝ်ႈ။ ဢသၢၵ်ႈၵျူဝ်ႇၵူၼ်းဝၼ်းသုၵ်းၼႆႉ မီး 21 ပီၶႃႈ။ ဢသၢၵ်ႈၵျူဝ်ႇၵူၼ်းဝၼ်းသုၵ်း မီး 21 ပီၼႃႇ။ ဢသၢၵ်ႈၵျူဝ်ႇၵူၼ်းဝၼ်းသုၵ်း မီး 21 ပီ ယူႇတၢင်းႁွင်ႇသိုဝ်ႈသိုဝ်ႈၶႃႈၼေႃႈ။ ၵမ်းၼႆႉ ၵူၼ်းဝၼ်းသုၵ်း ပေႃးၶႂ်ႈမီးငိုၼ်း ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း ၼင်ႇႁိုဝ်တေမီးၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း ပုၼ်ႈတႃႇၵူၼ်းၵိူတ်ႇဝၼ်းသုၵ်းၶဝ် ႁႂ်ႈလႆႈငိုၼ်းလီ ၼႂ်းဝၼ်းထီႇဢွၵ်ႇ ၸိူင်ႉမိူဝ်ႈၼႆႉၼေႃႈ မိူဝ်ႈၼႆႉဝၼ်းထီႉ 1 ၼေႃႈ ႁႂ်ႈသႂ်ႇသိူဝ်ႈသီၸမ်ႇပူးၶႃႈ။ ႁႂ်ႈသႂ်ႇသိူဝ်ႈသီၸမ်ႇပူး။ ပေႃးၽႂ်သႂ်ႇသိူဝ်ႈသီၸမ်ႇပူး ပေႃးၼႆတႄႉ ၵူၼ်းဝၼ်းသုၵ်းတႄႉ လၢပ်ႈႁႅင်းထူၼ်ႈဢႃႈ။ ၼႆႉ သီၸမ်ႇပူး ဢၼ်ၼႆႉ ပုၼ်ႈတႃႇၵူၼ်းၵိူတ်ႇဝၼ်းသုၵ်းၶဝ်ၶႃႈၼႆႉ ပေႃးသႂ်ႇသိူဝ်ႈသီၸမ်ႇပူးတႄႉ ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်းၶႃႈ။ ဢၼ်ၼႆႉ ၵူၼ်းၵိူတ်ႇဝၼ်းသုၵ်းၶႃႈၼေႃႈ။ ၵူၼ်းၵိူတ်ႇဝၼ်းသုၵ်း ၵႂၢမ်းတႆးပိူၼ်ႈဝႃႈ သီၶွင်ႇၼႆၼေႃႈ။ ၵူၼ်းဝၼ်းသုၵ်း သႂ်ႇသိူဝ်ႈသီၶွင်ႇၶွင်ႇၼႃႇ။ သီၶွင်ႇ မိူၼ်ၼင်ႇၶဵၼ်းႁူဝ်တႆးၵူၼ်းၸၢႆးၼၼ်ႉၼႃႇ။ ပေႃးသႂ်ႇသိူဝ်ႈၸိူင်ႉၼႆ ၵၢၼ်ငိုၼ်းႁႅင်းၼႃႇ။ ပွၵ်ႈထီႇ လႆႈငိုၼ်း ၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်းၼႃႇ။ ပေႃးဢမ်ႇပွၵ်ႈထီႇၵေႃႈ ၵၢၼ်ငိုၼ်းႁႅင်း ၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်းၼႃႇ။ လၢပ်ႈငိုၼ်းႁႅင်း ၵၢၼ်ငိုၼ်းႁႅင်း။ ပေႃးၶႂ်ႈလၢပ်ႈငိုၼ်းႁႅင်း ၵၢၼ်ငိုၼ်းႁႅင်း ပေႃးၼႆ ၵူၼ်းဝၼ်းသုၵ်း သႂ်ႇသိူဝ်ႈသီၶွင်ႇၶွင်ႇၼႃႇ။ သႂ်ႇသိူဝ်ႈသီၶွင်ႇၶွင်ႇၼႆႉၶႃႈ။ ၼႆႉ ပိူၼ်ႈႁွင်ႉသီၶွင်ႇၼေႃႈ။ သီၶွင်ႇၼႆႉ မႅၼ်ႈၵူၼ်းဝၼ်းသုၵ်း ၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်းၶႃႈ။ ၵမ်းၼႆႉသမ်ႉ ၵူၼ်းဝၼ်းသုၵ်းၶဝ် ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈၼေႃႈ၊ ပေႃးဝႃႈ ၵူၼ်းဝၼ်းသုၵ်း ၶႂ်ႈမီးပႃႇရမီႇ မီးဢမ်းၼၢတ်ႈ ပေႃးၼႆၸိုင် သႂ်ႇသိူဝ်ႈသီၶမ်းၶႃႈ။ သႂ်ႇသိူဝ်ႈသီၶမ်း သီၶမ်း သီၶမ်း။ သီၶမ်းၼႃႇ၊ သီၶမ်းၼႆႉ ႁူႉၵႃႈၼႃႇ၊ ႁႂ်ႈပဵၼ်ဢွၵ်ႇသီၶမ်း သီၶမ်းၼၼ်ႉၼႃႇ၊ ၶမ်းမၼ်းပဵၼ်တိုဝ်းၼၼ်ႉၼႃႇ၊ သီလိူင်လိူင်မၼ်းၼၼ်ႉၼႃႇ။ ၵူၼ်းဝၼ်းသုၵ်းၶဝ်ၼႃႇ၊ ၵူၼ်းဝၼ်းသုၵ်းၼႆႉ ဝႃႈတႄႉတႄႉတႄႉ ဢဝ်ၶမ်းသႂ်ႇဝႆႉၸပ်းတူဝ် ၼိုင်ႈမၢတ်ႈ ၼိုင်ႈမူး ၼိုင်ႈပႄးၵေႃႈလီ။ ပေႃးဝႃႈၶမ်းၼႆႉ သိူမ်ၵူၼ်းဝၼ်းသုၵ်းၶဝ်။ ပေႃးၽႂ်ၵိူတ်ႇဝၼ်းသုၵ်းၵေႃႈ သႂ်ႇၶမ်းဝႆႉ ၼိုင်ႈဢိတ်းၼိုင်ႈဢွတ်းဢႃႈ ၼႃႇ၊ သႂ်ႇဝႆႉ ၼိုင်ႈမၢတ်ႈ ၼိုင်ႈမူး ၼိုင်ႈပႄး၊ ႁဵတ်းသၢႆၶေႃးလဵၵ်ႉလဵၵ်ႉႁွႆႈဝႆႉၵေႃႈလႆႈ၊ ဢမ်ႇၼၼ်ၵေႃႈ ႁဵတ်းမွင်းၵူၺ်းတိုဝ်းဝႆႉၵေႃႈလႆႈ ၼႃႇ။ ႁဵတ်းၼႃႇ ပေႃးပဵၼ်ၵူၼ်းၸၢႆးၵေႃႈ ၼႃႇလီႇသၢႆၶမ်း ၼႃႇ၊ သႂ်ႇသိူဝ်ႈသီၶမ်း ၼႃႇလီႇသၢႆၶမ်း သၢႆၶေႃးၶမ်း မွင်းၵူၺ်းၶမ်း မၼ်းပဵၼ်ၶမ်းၼႆႉ ပေႃးပဵၼ်ၶမ်းၼႆႉ ၵႂႃႇသိူမ်ၵူၼ်းဝၼ်းသုၵ်းၶႃႈ။ လွင်ႈၽၢႆႇမီးပႃႇရမီႇ မီးဢမ်းၼၢတ်ႈၶႃႈ။ ပေႃးသႂ်ႇသိူဝ်ႈၵေႃႈ သႂ်ႇသိူဝ်ႈသီၶမ်းၼၼ်ႉၼႃႇၼေႃႈ။ ၼႆႉတႃႇၵူၼ်းဝၼ်းသုၵ်းၶဝ် မီးပႃႇရမီႇ မီးဢမ်းၼၢတ်ႈ။ ၵမ်းၼႆႉ ၵူၼ်းဝၼ်းသုၵ်း ႁႂ်ႈပိူၼ်ႈမီးမဵတ်ႉတႃႇ ၼႃႇ၊ ႁႂ်ႈပိူၼ်ႈမီးမဵတ်ႉတႃႇ။ ၵူၼ်းဝၼ်းသုၵ်းၼႆႉ ႁႂ်ႈၵူၼ်းလူင်မီးမဵတ်ႉတႃႇ ႁႂ်ႈပိူၼ်ႈႁၵ်ႉပိူၼ်ႈပႅင်းၼႆႉ သႂ်ႇၶူဝ်းတႆးသီၶွင်ႇ သီၶွၼ်ႇၶွၼ်ႇ၊ ၶူဝ်းတႆးသီၶွၼ်ႇၶွၼ်ႇၼၼ်ႉၼႃႇ မႅၼ်ႈၶဝ်သိပ်း မႅၼ်ႈၶဝ်လိူဝ်ပိူၼ်ႈဢႃႉ။ ၵူၼ်းလူင်ႁၵ်ႉ ၵူၼ်းလူင်ၸွႆႈထႅမ် လႆႈတၢင်းၸွႆႈထႅမ် တီႈၵူၼ်းလူင် လႆႈတၢင်းၸွႆႈလိူဝ် တီႈၵူၼ်းလူင် ၽူႈယႂ်ႇၵူၼ်းလူင်ႁၵ်ႉ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၵူၼ်းလူင်ႁၵ်ႉၶႃႈ။ ၵူၼ်းၵိူတ်ႇဝၼ်းသုၵ်းၶဝ် ပေႃးၵႂႃႇလႂ်ၵေႃႈ သႂ်ႇသိူဝ်ႈတႆး ၵူၼ်တႆး သိူဝ်ႈတႆး ဢၼ်ပဵၼ်သီၶွၼ်ႇၶွၼ်ႇၼၼ်ႉၼႃႇ ဢၼ်ၼၼ်ႉဢွၵ်ႇသီၶမ်းၶႃႈၼႃႇ။ ၵူၼ်းဝၼ်းသုၵ်း သႂ်ႇၶူဝ်းတႆးသီၶွၼ်ႇၶွၼ်ႇ မၢၵ်ႇႁူဝ်တႆးၵေႃႈၶွၼ်ႇ ၵူၼ်တႆး သိူဝ်ႈတႆးၵေႃႈၶွၼ်ႇ ဢၼ်ၼၼ်ႉမႅၼ်ႈထူၼ်ႈဢႃႉ ၵူၼ်းၵိူတ်ႇဝၼ်းသုၵ်းၼႆႉ သိူမ်လူင်းၶဝ်ၼႃႇ။ ၵႂၢမ်းတႆးပိူၼ်ႈဝႃႈ ၸွႆႈၶဝ်ၼႃႇ မႅၼ်ႈၼၢမ်ႇၶဝ်ဢႃႉ မႃးၵမ်ႉမႃးထွၵ်ႇၶဝ်ၼႃႇ မႃးမႅၼ်ႈၼၢမ်ႇၶဝ် တႄႉတႄႉၵမ်းလဵဝ်ၼႃႇ။ ၸူမ်းဢဝ်ၶႃႈ ၵူၼ်းၵိူတ်ႇဝၼ်းသုၵ်းၶႃႈ ၼႃႇ ၵူၼ်းၵိူတ်ႇဝၼ်းသုၵ်းယဝ်ႉၵေႃႈ သိုပ်ႇၵႂႃႇၼႆႉ ၽိတ်ႈမွၵ်ႇဢဝ် ၵူၼ်းၵိူတ်ႇဝၼ်းသဝ်ၶဝ်ႈမႃးၶႃႈ။ ၵူၼ်းၵိူတ်ႇဝၼ်းသဝ် တူဝ်ၸဵတ်းၶႃႈ။ ၵူၼ်းၵိူတ်ႇဝၼ်းသဝ် တူဝ်ၸဵတ်း ပေႃးၽႂ်ၵိူတ်ႇဝၼ်းသဝ် တႅမ်ႈ 7 ၶဝ်ႈမႃးၶႃႈ။ ပေႃးၽႂ်ၵိူတ်ႇဝၼ်းသဝ် တႅမ်ႈတူဝ် 7 ၶဝ်ႈမႃး တေလႆႈႁူႉဝႃႈ သႂ်ႇသိူဝ်ႈသီသင် ၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်း။ သႂ်ႇသိူဝ်ႈသီၸိူင်ႉႁိုဝ် မီးပႃႇရမီႇ မီးဢမ်းၼၢတ်ႈ သႂ်ႇသိူဝ်ႈသီၸိူင်ႉႁိုဝ်လႄႈ ၵူၼ်းလူင်ႁၵ်ႉ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၽူႈယႂ်ႇၵူၼ်းလူင်ႁၵ်ႉ ၵူၼ်းတင်းလၢႆမီးမဵတ်ႉတႃႇတီႈႁဝ်း ႁဝ်းတေသႂ်ႇသိူဝ်ႈသီၸိူင်ႉႁိုဝ်ၼႆ ၶဝ်ႈမႃးၶႃႈ။ မႃး ၵူၼ်းဝၼ်းသဝ် ၶဝ်ႈမႃးယဝ်ႉၶႃႈ။ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီလၢပ်ႈလီ ယူႇလီမီးငိုၼ်းမီးၶမ်း ဢႃႇယုယိုၼ်းယၢဝ်းၶႃႈ မႂ်ႇသုင်ၶႃႈ။ ယိၼ်းလီတွၼ်ႈႁပ်ႉၶႃႈ။ ၵူၼ်းဝၼ်းသဝ် တူဝ် 7 ၶႃႈ။ ၵူၼ်းဝၼ်းသဝ် တူဝ် 7 ယူႇတၢင်းၸဵင်ႇၸၢၼ်းဝၼ်းတူၵ်းၼႃႇ ယူႇတၢင်းၸဵင်ႇၸၢၼ်းဝၼ်းတူၵ်း တီႈယူႇၶဝ်ယူႇၸဵင်ႇၸၢၼ်းဝၼ်းတူၵ်း။ ဢသၢၵ်ႈၵျူဝ်ႇယူႇ 10 ပီၼႃႇ ဢသၢၵ်ႈၵျူဝ်ႇယူႇ 10 ပီ။ ၵူၼ်းဝၼ်းသဝ်ၼႆႉ ဢသၢၵ်ႈၵျူဝ်ႇၶဝ်မီး 10 ပီ။ ၵမ်းၼႆႉသမ်ႉ ၵူၼ်းဝၼ်းသဝ်ၶဝ် ပေႃးၶႂ်ႈၵၢၼ်ငိုၼ်းႁႅင်း ၵၢၼ်ငိုၼ်းလီ လၢပ်ႈငိုၼ်းႁႅင်း မိူဝ်ႈၼႆႉပဵၼ်ဝၼ်းထီႇဢွၵ်ႇ ဢမ်ႇၼၼ်ၵေႃႈ ႁဝ်းတေၶႂ်ႈလႆႈငိုၼ်းဝၼ်းမိူဝ်ႈၼႆႉၼႆ ၵူၼ်းဝၼ်းသဝ် ႁႂ်ႈသႂ်ႇသိူဝ်ႈဢၼ်ၼႆႉၶႃႈ သီၼမ်ႉငိုၼ်းၼႆႉၶႃႈ ၼႆႉၶႃႈ သီၼမ်ႉငိုၼ်း ဢၼ်တီႈလုင်းသႅၼ်ၼုင်ႈဝႆႉတၢင်းၼႂ်းၼႆႉၶႃႈ ဢၼ်ၼႆႉႁွင်ႉသီၼမ်ႉငိုၼ်းၶႃႈ။ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ သီၼမ်ႉငိုၼ်းၼေႃႈ၊ မိူင်းထႆးၵေႃႈ ႁွင်ႉဝႃႈ သီၼမ်ႉငိုၼ်း၊ ၵႂၢမ်းတႆးႁဝ်းၵေႃႈ ႁွင်ႉဝႃႈ သီၼမ်ႉငိုၼ်းၶႃႈ။ တႆးတင်းထႆးၵေႃႈ ပီႈၼွင်ႉၵၼ်ၼေႃႈ။ ပေႃးဝႃႈ လုင်းသြႃႇဢမ်ႇႁူႉၵႂၢမ်းတႆး မၼ်းဢမ်ႇႁူႉသဵင်ႈၶႃႈ၊ ၵႂၢမ်းတႆးဢမ်ႇႁူႉသဵင်ႈ၊ မၼ်းဢမ်ႇႁူႉၵူႈၶေႃႈၵူႈၵႂၢမ်းၼႃႇ ဝေႃးႁႃႇလႃႇ။ လုင်းသြႃႇၵေႃႈဝႃႈ သီၼမ်ႉငိုၼ်းၼႃႇ၊ လုင်းသြႃႇသိုဝ်ႉမႃးသႂ်ႇၼႃႇ သီၼမ်ႉငိုၼ်း။ ဢၼ်ၼႆႉ ပုၼ်ႈတႃႇၵၢၼ်ငိုၼ်းႁႅင်း ၵၢၼ်ငိုၼ်းလီ ၵူၼ်းၵိူတ်ႇဝၼ်းသဝ်ၶႃႈ။ ၵူၼ်းၵိူတ်ႇဝၼ်းသဝ် တွင်းဝႆႉၶႃႈၼႃႇ။ ၵူၼ်းၵိူတ်ႇဝၼ်းသဝ်ၶဝ်ၸဝ်ႈ ၵူႈၸဝ်ႈၵူႈၵေႃႉ ၵူႈၵူၼ်းၵူႈၸဝ်ႈၶႃႈ။ ပေႃးဝႃႈၶႂ်ႈၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်း ပေႃးၼႆၸိုင် သႂ်ႇသိူဝ်ႈသီၼမ်ႉငိုၼ်းၼႆၶႃႈ။ ပေႃးဝၼ်းထီႇဢွၵ်ႇၵေႃႈ ၵေႃႈ သႂ်ႇသိူဝ်ႈသီၼမ်ႉငိုၼ်း၊ ပေႃးဝၼ်းၵႂႃႇႁႃငိုၼ်းၵေႃႈ သႂ်ႇသိူဝ်ႈသီၼမ်ႉငိုၼ်း၊ ပေႃးဝၼ်းၵႂႃႇဢဝ်ငိုၼ်းၵေႃႈ သႂ်ႇသိူဝ်ႈသီၼမ်ႉငိုၼ်းၼႃႇ။ ငိုၼ်းႁႅင်းၶႃႈ လၢပ်ႈငိုၼ်းႁႅင်း ၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်းၶႃႈ။ ၵူၼ်းဝၼ်းသဝ် ၵူၼ်းဝၼ်းသဝ် လၢပ်ႈႁႅင်း ၽၢႆႇၵၢၼ်ငိုၼ်းၼႆႉ သႂ်ႇသိူဝ်ႈသီၼမ်ႉငိုၼ်း ၼႆႉၼေႃႈ တီႈလုင်းၸၢတ်ႈသႂ်ႇၼႆႉ။ ၵမ်းၼႆႉ ၵူၼ်းဝၼ်းသဝ်ၶဝ် ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈၼႃႇ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ ပေႃးၼႆၸိုင် ၵူၼ်းဝၼ်းသဝ် ႁႂ်ႈသႂ်ႇသိူဝ်ႈသီလမ်ၶႃႈ၊ ႁႂ်ႈသႂ်ႇသိူဝ်ႈသီလမ်ၼႃႇ။ ၵူၼ်းဝၼ်းသဝ် ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈၵေႃႈ ႁႂ်ႈသႂ်ႇသိူဝ်ႈသီလမ်ၼႃႇၶႃႈၼေႃႈ။ ၼႃႇၶႃႈ မီးပႃႇရမီႇ မီးဢမ်းၼၢတ်ႈၶႃႈ။ ၵမ်းၼႆႉၸမ်ႉ ၵူၼ်းဝၼ်းသဝ်ၶဝ် ပေႃးၶႂ်ႈႁႂ်ႈၽူႈယႂ်ႇၵူၼ်းလူင်ၸွႆႈထႅမ်ၼႃႇ ပေႃးၶႂ်ႈႁႂ်ႈၽူႈယႂ်ႇၵူၼ်းလူင်ၸွႆႈထႅမ် ၶႂ်ႈႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ ႁႂ်ႈၵူၼ်းတင်းလၢႆမီးမဵတ်ႉတႃႇ ပေႃးၼႆၸိုင် ၵူၼ်းဝၼ်းသဝ် သႂ်ႇသိူဝ်ႈသီၶွင်ႇ တိုဝ်းမၢၵ်ႇႁူဝ်တႆးဢၼ်ပဵၼ်သီၶွင်ႇၼႃႇ သႂ်ႇသိူဝ်ႈသီၶွင်ႇ ၸိူင်ႉၼႆၶႃႈ။ ၼႆႉပဵၼ်ၵူၼ်းဝၼ်းသဝ် ပုၼ်ႈတႃႇႁႂ်ႈ ၽူႈယႂ်ႇၵူၼ်းလူင်မီးမဵတ်ႉတႃႇ ၵူၼ်းတင်းလၢႆမီးမဵတ်ႉတႃႇ ၽူႈယႂ်ႇၵူၼ်းလူင်ၸွႆႈထႅမ် ၽူႈယႂ်ႇၵူၼ်းလူင်ႁၵ်ႉ ၼႆၼႃႇ။ ပေႃးလူဝ်ႇလွင်ႈၸွႆႈထႅမ်တီႈၵူၼ်းလူင် ပေႃးလူဝ်ႇတၢင်းၸွႆႈထႅမ်တီႈၽူႈယႂ်ႇၵူၼ်းလူင် တီႈၵူၼ်းမီးယႃႇထူးသုင်ၶဝ် ၵူၼ်းထဝ်ႈၶဝ် ဢမ်ႇၼၼ်ၵေႃႈ ၶႂ်ႈႁႂ်ႈပေႃႈမႄႈႁၵ်ႉ ၶႂ်ႈႁႂ်ႈပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၼႂ်းဝၼ်းၼၼ်ႉၸိုင် သႂ်ႇသိူဝ်ႈသီၶျူမ်းၽူးလႆႈၶႃႈ။ သီၶွင်ႇၶႃႈၼေႃႈ သီၶွင်ႇ သႂ်ႇသိူဝ်ႈသီၶွင်ႇလႆႈၶႃႈ ၵူၼ်းဝၼ်းသဝ်ၶႃႈၼေႃႈ။ ပဵၼ်သိူဝ်ႈသီၶွင်ႇၼႆႉ ပဵၼ်ႁဵတ်းႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ ၽူႈယႂ်ႇၵူၼ်းလူင်မဵတ်ႉတႃႇ ၵူၼ်းလူင်ၸွႆႈထႅမ်ၶႃႈ လႆႈတၢင်းၸွႆႈထႅမ်တီႈၵူၼ်းလူင်ၶႃႈ။ သိုပ်ႇသေၼႆႉၼႃႇ သိုပ်ႇသေၼႆႉ သိုပ်ႇယဝ်ႉၶႃႈ ၵူၼ်းဝၼ်းသဝ်။ သိုပ်ႇၶႃႈၼႆႉ ၵူၼ်းၵိူတ်ႇဝၼ်းလႃးႁူၶႃႈ ၵူၼ်းၵိူတ်ႇဝၼ်းလႃးႁူ ၵူၼ်းၵိူတ်ႇဝၼ်းလႃးႁူ တူဝ် 8 ၶႃႈ ၶဝ်ႈမႃးၶႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽႂ်ၵိူတ်ႇဝၼ်းလႃးႁူ တႅမ်ႈတူဝ် 8 ၶဝ်ႈမႃးၶႃႈ။ တူဝ် 8 ၼႆႉ ပဵၼ်ဝၼ်းလႃးႁူ။ ဝၼ်းလႃးႁူၼႆႉ ၵူၼ်းၵိူတ်ႇဝၼ်းပုတ်ႉ ၵၢင်ၶိုၼ်းၶႃႈ။ ၵူၼ်းၵိူတ်ႇဝၼ်းပုတ်ႉ ဝၢႆႇမွင်း ၵၢင်ၶိုၼ်း တင်ႈတႄႇ 12 မွင်းၵၢင်ဝၼ်း မိူဝ်းထိုင်ၵၢင်ၶိုၼ်း မိူဝ်းထိုင်တဵင်ႈၶိုၼ်းၼႆႉ ပိူၼ်ႈႁွင်ႉဝႃႈ ဝၼ်းလႃးႁူ။ ပေႃးၵၢင်ၼႂ်ၸဝ်ႉ ပိူၼ်ႈႁွင်ႉဝႃႈ ဝၼ်းပုတ်ႉ။ ပေႃးဝၢႆႇယဝ်ႉ ပိူၼ်ႈႁွင်ႉဝႃႈ ဝၼ်းလႃးႁူ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽႂ်ၵိူတ်ႇဝၼ်းလႃးႁူ တႅမ်ႈတူဝ် 8 ၶဝ်ႈမႃးၶႃႈ။ တူဝ် 8 ၼႆႉ ပဵၼ်ထၢတ်ႈၶမ်းၶႃႈ။ တူဝ် 8 ၼႆႉ ပဵၼ်ထၢတ်ႈၶမ်း။ ပေႃးမီးတူဝ် 8 ၼႆႉ ယင်းၵျႃႉၼႃႇ။ ၵူၼ်းႁဝ်းၵူႈၵေႃႉ ပေႃးႁဵတ်းလၢႆးသဵၼ်ႈၼႆႉ ႁႂ်ႈႁဵတ်းတူဝ် 8 တူဝ်ယႂ်ႇယႂ်ႇ။ ပေႃးႁဵတ်းတူဝ် 8 တူဝ်ယႂ်ႇယႂ်ႇ တွင်ႈၵႂႃႇတႅမ်ႈၵႂႃႇ ပဵၼ်သထေးၶႃႈ။ လၢႆးသဵၼ်ႈၽႂ်ၵေႃႈယဝ်ႉ ႁႂ်ႈပဵၼ်တူဝ် 8 ႁၢင်ႈလီႁၢင်ႈလီႁေ တွင်ႈၵႂႃႇတေႃႇၵႂႃႇၼႃႇ။ ပေႃႈမႄႈပီႈၼွင်ႉၶဝ် ၽႂ်လႂ်ၶႂ်ႈမီးငမ်း ၵၼ်ႇတေႃးၶႃႈ ၽႂ်လႂ်ၶႂ်ႈမီးၶမ်း သွင်ႇတူဝ် 8၊ ၽႂ်လႂ်ၶႂ်ႈမီးၶမ်း လၢႆးသဵၼ်ႈႁႂ်ႈပဵၼ်တူဝ် 8၊ ၽႂ်လႂ်ၶႂ်ႈမီးငိုၼ်း ၽႂ်လႂ်ၶႂ်ႈမီးဢလၢင်း ၼမ်ၼမ် ငိုၼ်းၼမ်ၶမ်းၼမ် လၢႆးသဵၼ်ႈတူဝ်လႂ်လႆႈပဵၼ်တူဝ် 8 ၼႃႇ တူဝ်ပဵၼ်တူဝ် 8။ ပေႃးဝႃႈဢဝ်လိၵ်ႈတႆးတႅမ်ႈ ပေႃးၼႆၵေႃႈ ဢဝ်ထတႅမ်ႈ ဢဝ်တတႅမ်ႈၼႃႇ တဝႃႈတဝ်ႇ ဢၼ်ၼၼ်ႉၵေႃႈလႆႈယူႇ၊ ထဝႃႈထႆ ဢၼ်ၼၼ်ႉၵေႃႈလႆႈယူႇ။ မၼ်းပဵၼ်တူဝ် 8 မိူၼ်ၵၼ်ၶႃႈၼၼ်ႉၼႃႇ။ တႅမ်ႈတူၺ်းလႃႈ ထၼႆႉၵေႃႈပဵၼ်တူဝ် 8 တႄႉၼွၼ်းဝႆႉၼေႃႈ၊ တၼႆႉၵေႃႈပဵၼ်တူဝ် 8 တႄႉမၼ်းၸပ်းၵၼ်လီၵႄႈၼေႃႈ ၼႃႇ။ မီးထူင်ငိုၼ်းယူႇၼၼ်ႉၼႃႇ၊ ပေႃးမီးထူင်ငိုၼ်းၼႆႉပဵၼ်ၵူၼ်းမီး။ မႃးၶႃႈ မႃးၶႃႈ ၵူၼ်းၵိူတ်ႇဝၼ်းပုတ်ႉ တွၼ်ႈဝၢႆး၊ ၵူၼ်းၵိူတ်ႇဝၼ်းပုတ်ႉ ဝၢႆးဝၼ်း၊ ၵူၼ်းၵိူတ်ႇဝၼ်းပုတ်ႉ ၵၢင်ၶိုၼ်း ပိူၼ်ႈႁွင်ႉဝႃႈ ဝၼ်းလႃးႁူၶႃႈ။ ပေႃႈမႄႈပီႈၼွင်ႉ ဝၼ်းလႃးႁူ မႃးယဝ်ႉၶႃႈ။ ပီႈၼွင်ႉဝၼ်းလႃးႁူ မႃးၶႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ ယွၼ်းသူးႁႂ်ႈ ၵူၼ်းၵိူတ်ႇဝၼ်းလႃးႁူ ၵူႈၵေႃႉၵူႈၸဝ်ႈ မီးလၢပ်ႈလီ ၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်း ယူႇလီမီးငိုၼ်း ဢႃႇယုယိုၼ်းယၢဝ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၶႃႈ။ မႃးၶႃႈ မႃးၶႃႈ ၵူၼ်းၵိူတ်ႇဝၼ်းလႃးႁူ မႃးယဝ်ႉၶႃႈ မႃးယဝ်ႉၶႃႈ။ ၵူၼ်းၵိူတ်ႇဝၼ်းလႃးႁူ ဝၼ်းပုတ်ႉ ဝၢႆးဝၼ်းၼႆႉ ပိူၼ်ႈႁွင်ႉဝၼ်းလႃးႁူ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၸိူဝ်းၵိူတ်ႇဝၼ်းလႃးႁူၶႃႈ ပဵၼ်ထၢတ်ႈၶမ်းၶႃႈၼေႃႈ။ ပေႃးႁဝ်းတေဢဝ်ၽြႃးၶိုၼ်ႈႁိူၼ်းၼႆႉ ၵမ်ႈၼမ်ၼႆႉ ႁဝ်းၵႂႃႇၸႂ်ႉၵူၼ်းဝၼ်းသဝ် ဝၼ်းလႃးႁူၼႆႉ မႃးယုၵ်ႉၽြႃးပၼ်ႁဝ်းဢႃႈ။ ပေႃးမီးၵူၼ်းဝၼ်းသဝ်ႁေ ဝၼ်းလႃးႁူႇႁေ မႃးယုၵ်ႉၽြႃးပၼ်ႁဝ်းၼႆႉ ႁဝ်းၼႆႉ ႁဝ်းပဵၼ်ၵုသူဝ်ႇလီထူၼ်ႈဢႃႈ။ ပေႃးႁဝ်းပၢင်းၽြႃးမႃးမႂ်ႇ ပေႃးႁဝ်းၵႂႃႇသိုဝ်ႉၽြႃးမႃးမႂ်ႇမႂ်ႇ ပေႃးႁဝ်းႁူႉၸၵ်းၵူၼ်းဝၼ်းသဝ်ႁေၵေႃႉ ၵူၼ်းဝၼ်းလႃးႁူႇႁေၵေႃႉဝႃႈ မႃး ဢႃးၵူဝ်းၶိူဝ်သွင်ၵေႃႉ ယုၵ်ႉဢဝ်ၽြႃးၵဝ်ၼႆႉ ၶိုၼ်ႈမိူဝ်းဝႆႉၵႃႈၼိူဝ်ၶဵင်ႇၽြႃးလူး ၼႆၼႃႇ။ ပေႃးၵူၼ်းဝၼ်းသဝ်တင်းဝၼ်းလႃးႁူႇ မႃးယုၵ်ႉပၼ်ၼႆ ဢလူၺ်း လီၼႃႇၼႆၼႃႇ တွင်းဝႆႉလႃႈ မင်ႇၵလႃႇလီၼႃႇ မီးငိုၼ်းဢိူဝ်ႈ။ ငိုၼ်းၼႆႉ ငိုၼ်းၵိၼ်သဵင်ႈ လုမ်ႇသဵင်ႈ ႁဵတ်းတေႃႇၵေႃႇမၢၼ်ႇ ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းဢိူဝ်ႈၼႃႇ ၶိုၼ်ႈယႂ်ႇမႂ်ႇသုင်ဢိူဝ်ႈ တွင်းဝႆႉလႃႈ။ မႃး ပေႃႈမႄႈပီႈၼွင်ႉ ၵိူတ်ႇဝၼ်းလႃးႁူၶႃႈ။ ပေႃးၵိူတ်ႇဝၼ်းလႃးႁူၼႆႉ သင်ဝႃႈ ၶႂ်ႈႁႂ်ႈၵၢၼ်ငိုၼ်းႁႅင်း ၵၢၼ်ငိုၼ်းလီ လၢပ်ႈငိုၼ်းႁႅင်း ၼႂ်းဝၼ်းထီႇဢွၵ်ႇၵေႃႈယဝ်ႉ ၼႂ်းဝၼ်းဢၼ်ႁဝ်းလူဝ်ႇဢဝ်ငိုၼ်းၵေႃႈယဝ်ႉၼႃႇ ဝၼ်းလႂ်ႁဝ်းၶႂ်ႈမီးငိုၼ်းၼႃႇ ဝၼ်းလႂ်ႁဝ်းၶႂ်ႈလႆႈငိုၼ်း ဝၼ်းလႂ်ႁဝ်းတေဢၢၼ်းငိုၼ်း ႁႂ်ႈၶဝ်ႈမႃးၼႂ်းမိုဝ်းႁဝ်း ႁႂ်ႈၶဝ်ႈၼႂ်းထိုင်မိုဝ်းႁဝ်း ပေႃးၼႆၸိုင် ၵူၼ်းဝၼ်းလႃးႁူၼႃႇ ပေႃးၶႂ်ႈၵၢၼ်ငိုၼ်းႁႅင်း ၵၢၼ်ငိုၼ်းလီ ႁႂ်ႈသႂ်ႇသိူဝ်ႈသီၶမ်းၼႃႇ ႁႂ်ႈသႂ်ႇသိူဝ်ႈသီၶမ်းၼႃႇ။ ပေႃးသႂ်ႇသိူဝ်ႈသီၶမ်းၶမ်း ပေႃးၼႆ ၵူၼ်းဝၼ်းလႃးႁူ ၵၢၼ်ငိုၼ်းႁႅင်း ၵၢၼ်ငိုၼ်းလီ လၢပ်ႈငိုၼ်းႁႅင်း လၢပ်ႈငိုၼ်းလီတႄႉတႄႉၶႃႈ။ ၵမ်းၼႆႉ သိုပ်ႇသေၼႆႉ ပေႃးဝႃႈ ၵူၼ်းၵိူတ်ႇဝၼ်းလႃးႁူ ၶႂ်ႈမီးပႃႇရမီႇ ၶႂ်ႈမီးဢမ်းၼၢတ်ႈၼႃႇ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ တဵမ်ထူၼ်ႈ ပေႃးၼႆၸိုင် ၵူၼ်းဝၼ်းလႃးႁူ သႂ်ႇသိူဝ်ႈသီလႅင်ၶႃႈၼႃႇ။ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈၵေႃႈ သႂ်ႇသိူဝ်ႈသီလႅင်ၶႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းလႃးႁူၶဝ်ၸဝ်ႈ ပေႃးၶႂ်ႈႁႂ်ႈပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၶႂ်ႈႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ ၶႂ်ႈႁႂ်ႈၵူၼ်းလူင်ၸွႆႈထႅမ် ႁႂ်ႈၽူႈယႂ်ႇၵူၼ်းလူင်မီးမဵတ်ႉတႃႇ ပေႃးၼႆၸိုင် ၵူၼ်းၵိူတ်ႇဝၼ်းလႃးႁူၶဝ် ၵူႈၵေႃႉ လူဝ်ႇလႆႈသႂ်ႇသိူဝ်ႈသီမူင်ႈ သီထဝ်ႈၼႃႇ။ သီမူင်ႈၵေႃႈလႆႈ သီထဝ်ႈၵေႃႈလႆႈ သႂ်ႇသိူဝ်ႈသီမူင်ႈၵေႃႈလႆႈ သႂ်ႇသိူဝ်ႈသီထဝ်ႈၵေႃႈလႆႈ။ ပေႃးၵႂၢမ်းတႆးႁဝ်းဝႃႈႁိုဝ်ၼႆ ပေႃးသီမူင်ႈၼႆႉ ႁဝ်းဝႃႈ ၵမ်ႇမၢၵ်ႇၶိူဝ်ၼႃႇ၊ သီၵမ်ႇမၢၵ်ႇၶိူဝ်၊ သႂ်ႇသိူဝ်ႈသီၵမ်ႇမၢၵ်ႇၶိူဝ်ၶႃႈ။ ၵူၼ်းဝၼ်းလႃးႁူ လႆႈမဵတ်ႉတႃႇလီ ၵူၼ်းတင်းလၢႆႁၵ်ႉ ၵူၼ်းလူင်ၸွႆႈထႅမ်။ ဢမ်ႇၼၼ်ၵေႃႈ ၵူၼ်းဝၼ်းလႃးႁူၶဝ်ၸဝ်ႈ သႂ်ႇသိူဝ်ႈသီၵွၼ်းၾႆးၼႃႇ၊ သီၵွၼ်းၾႆးၼႃႇ၊ သီၵွၼ်းၾႆး။ ပေႃးသႂ်ႇသိူဝ်ႈသီၵွၼ်းၾႆး ပေႃးၼႆ ဢမ်ႇၼၼ်ၵေႃႈ သႂ်ႇသိူဝ်ႈသီၵမ်ႇ သွင်သီၼႆႉ သီလႂ်ၵေႃႈလႆႈ၊ လႆႈတၢင်းၸွႆႈထႅမ်တီႈၵူၼ်းလူင် ၵူၼ်းလူင်ႁၵ်ႉ ၵူၼ်းလူင်ၸွႆႈထႅမ်ၶႃႈ။ ဢေႃႈ လႆႈတၢင်းမဵတ်ႉတႃႇ လႆႈတၢင်းၸွႆႈထႅမ် လႆႈတၢင်းၸွႆႈလိူဝ်တီႈၽူႈယႂ်ႇၵူၼ်းလူင်ၶႃႈ၊ ၵူၼ်းတင်းလၢႆႁၵ်ႉၶႃႈ။ ၵူၼ်းဝၼ်းလႃးႁူ ပေႃးၶႂ်ႈၵၢၼ်ငိုၼ်းလီ ၵၢၼ်ငိုၼ်းႁႅင်း သႂ်ႇသိူဝ်ႈသီၶမ်း၊ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ သႂ်ႇသိူဝ်ႈသီလႅင်၊ ပေႃးၶႂ်ႈႁႂ်ႈၽူႈယႂ်ႇၵူၼ်းလူင်ႁၵ်ႉ ႁႂ်ႈပိူၼ်ႈၸွႆႈထႅမ် ႁႂ်ႈပိူၼ်ႈမီးမဵတ်ႉတႃႇ သႂ်ႇသိူဝ်ႈသီၵမ်ႇ သႂ်ႇသိူဝ်ႈသီၵွၼ်းၾႆးၼႃႇ။ ၵူၼ်းဝၼ်းလႃးႁူၼႆႉ ယူႇၸဵင်ႇႁွင်ႇဝၼ်းတူၵ်းၶႃႈ။ ၵူၼ်းဝၼ်းလႃးႁူၼႆႉ ယူႇၸဵင်ႇႁွင်ႇဝၼ်းတူၵ်း။ ၵူၼ်းဝၼ်းလႃးႁူ ဢသၢၵ်ႈယူႇမီး 12 ပီၶႃႈၼႃႇ၊ ဢသၢၵ်ႈယူႇ 12 ပီ ယူႇၸဵင်ႇႁွင်ႇဝၼ်းတူၵ်းၶႃႈၼႃႇ။ ပေႃးၵိူတ်ႇဝၼ်းပုတ်ႉ ၵၢင်ၼႂ်ၸဝ်ႉ ပဵၼ်ဝၼ်းပုတ်ႉ၊ ပေႃးၵိူတ်ႇဝၢႆးဝၼ်း ပဵၼ်ဝၼ်းလႃးႁူၶႃႈ ပေႃႈမႄႈပီႈၼွင်ႉၶဝ်။ လုၵ်ႈမွၵ်ႇၵွၼ်ႇၼႃႇ မွၵ်ႇၵွၼ်ႇၼႃႇ ပေႃးဢမ်ႇတၼ်းၵေႃႈ တူၺ်းၶိုၼ်းတၢင်းလင်ၼႃႇ။ သျႄးဝႆႉလုၵ်ႈ သျႄးယဝ်ႉၵေႃႈ ၶိုၼ်းထွမ်ႇၶိုၼ်းတၢင်းလင်ၼႃႇ။ မိူဝ်ႈၵႆႈလၢတ်ႈၵႂႃႇယဝ်ႉ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် လၢတ်ႈဢႃႈ ၸဵတ်းဝၼ်းယဝ်ႉၼႃႇ။ ဢၼ်ၼႆႉ ၼင်ႇႁိုဝ်တေလႆႈတူၺ်းတႃႇသေႇၵေႃႈ သျႄးဝႆႉၼႂ်းၶိူင်ႈၽႂ်ၶိူင်ႈမၼ်းၼႃႇ။ ပေႃးသျႄးဝႆႉၵေႃႈ မၼ်းတေၵိုၵ်းၶိူင်ႈဝႆႉၼႃႇ။ မၼ်းပဵၼ် ဢၼ်ႁဝ်းလူဝ်ႇႁူႉၼႃႇ။ ၵွပ်ႈပိူဝ်ႈႁဝ်းလူဝ်ႇႁူႉလႄႈ မိူဝ်ႈလႂ်ၵေႃႈ တိုၼ်းလူဝ်ႇၸႂ်ႉၼႃႇ။ ႁဵတ်းၼၼ်လႄႈ သျႄးဝႆႉ သျႄးဝႆႉၽႂ်မၼ်းၼႃႇ။ ပႂ်ႉတူၺ်း ပေႃးမႅၼ်ႈမိူဝ်ႈၵႂႃႇၸူးၵူၼ်းလူင် ႁဝ်းတေသႂ်ႇသိူဝ်ႈသီသင်၊ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ သႂ်ႇသိူဝ်ႈသီသင်၊ ပေႃးၶႂ်ႈႁႂ်ႈပိူၼ်ႈႁၵ်ႉ သႂ်ႇသိူဝ်ႈသီသင်၊ ပေႃးၶႂ်ႈႁႂ်ႈၵၢၼ်ငိုၼ်းႁႅင်း လၢပ်ႈငိုၼ်းႁႅင်း သႂ်ႇသိူဝ်ႈသီသင်ၼႆ။ မိူၼ်ၸိူင်ႉမိူဝ်ႈၼႆႉ လူဝ်ႇသႂ်ႇ မိူဝ်ႈၼႆႉပဵၼ်ဝၼ်းထီႇဢွၵ်ႇၼႃႇ ဝၼ်းထီႉ 1 ၼႆႉၼႃႇ၊ ဝၼ်းထီႉ 1 ပဵၼ်ဝၼ်းထီႇဢွၵ်ႇ ယဝ်ႉၵေႃႈ ဝၼ်းထီႉ 16 ဝၼ်းထီႉဢွၵ်ႇၼႃႇ။ ဝၼ်းဢႅင်ႇၵႃႇ မိူဝ်ႈၵႆႈလၢတ်ႈဢဝ်ဝႆႉလူးၼႃႇ။ ၵမ်းပေႃး ပေႃႈသြႃႇႁေႃးထႅင်ႈပႅၼ် မၼ်းတေသူၼ်းသဵၼ်ႈသၢၼ်ၵၼ်ၼႃႇ။ ၶိုၼ်းတူၺ်းၶိုၼ်းတၢင်းလင်ဢႃႈလူးၼႃႇ၊ တူၺ်းၶိုၼ်းတၢင်းလင်။ ဝၼ်းဢႅင်ႇၵႃႇၵေႃႈပႃးဝႃႈ ဝၼ်းတိတ်ႉၵေႃႈပႃးၶႃႈၼႃႇ။ ယဝ်ႉၵေႃႈ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈတူၺ်းၵျူဝ်ႇၸတႃႇၵေႃႈ လုင်းသြႃႇမိူင်းလီၵေႃႈ တူၺ်းၵျူဝ်ႇၸတႃႇ တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းမဵတ်ႉတႃႇ တႆႈတဵၼ်းၵႃႉၶၢႆ တဵၼ်းႁႄႉၽေးၼႃႇ ၵေႃႈမႃးတႆႈလႆႈ။ ပေႃးၶႂ်ႈလႆႈပပ်ႉလိၵ်ႈတႆး ၵူႈမဵဝ်းမဵဝ်းၵေႃႈ ၵပ်းသိုပ်ႇမႃးၶႃႈ။ မီးပပ်ႉလိၵ်ႈတႆး ၵႂၢမ်းဝႆႈၽြႃး ထမ်ႇမၸၵ်ႉၵျႃႇ ၸိင်ႇတႃႇမုၼိ သုၵ်ႈသီႇလၶၢၼ်း လေႃးၵၽေႇဝူတ်ႈ ၼႃႇ လိၵ်ႈသိုၵ်းပိုၼ်းတႆး ၸိူဝ်းၼႆႉ ပေႇတၢင်ႇတႆး လႄႈၵေႃႈ ၽၢႆႉမိူင်းၵိုင်ၵေႃႈ တိုၵ်ႉမီးယူႇၶႃႈ။ ပေႃးၽႂ်ၶႂ်ႈလႆႈၽၢႆႉမိူင်းၵိုင်ၼႃႇ ဢၼ်ၼၼ်ႉၵေႃႈ သိုဝ်ႉမိူဝ်းတူၺ်းၵူၺ်း တူၺ်းၽၢႆႉၼႃႇ။ ယဝ်ႉၵေႃႈ ၶႂ်ႈတွင်ႈထၢမ် ဝိူဝ်းၸွင်ႇလီ ဝိူဝ်းထူဝ်းရသပ်းၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ ၸွင်ႇမီးမဵတ်ႉတႃႇ ၸွင်ႇမီးပိင်ႇၺႃႇ ထူဝ်းၶဝ်ႈမႃးထၢမ်လႆႈၶႃႈၼႃႇ။ ၶႂ်ႈထၢမ်တူၺ်းမၢႆၽူင်းၵေႃႈ တွင်ႈထၢမ်လႆႈၶႃႈ။ မၢႆၽူင်းၶႃႈ 0887896916၊ 0887896916 ၶႃႈ။ ၵပ်းသိုပ်ႇမႃး 0887896916 ၶႃႈ။ ထၢမ်လႆႈယူႇၶႃႈၼႃႇ။ ဢမ်ႇၼၼ်ၵေႃႈ တၵ်ႉမႃးတၢင်းလၢႆးၼႃႇ၊ ဢဝ်ဝိူဝ်းပေႃႈသြႃႇၼၼ်ႉ တႅမ်ႈၸိုဝ်ႈႁေၵေႃႈ လၢႆးၶိုၼ်ႈဢႃႈ၊ ပေႃးလၢႆးၶိုၼ်ႈယဝ်ႉၵေႃႈ ထၢမ်မႃးၼႂ်းလၢႆးၵေႃႈလႆႈၼႃႇ။ ပေႃးထၢမ်ၼႂ်းလၢႆးၵေႃႈ ဢမ်ႇလႆႈသဵင်ႈငိုၼ်း။ ၸဝ်ႈသီႇဝလိမီးၶႃႈဢေႃႈ။ ၸဝ်ႈသီႇဝလိၵေႃႈမီး၊ ၸဝ်ႈဢုပၵုတ်ႈၵေႃႈမီး၊ ၸဝ်ႈသင်ႇၵၸေးၵေႃႈမီး။ ၸဝ်ႈသီႇဝလိလၢပ်ႈလီ၊ ၸဝ်ႈသီႇဝလိလၢပ်ႈလီ၊ ၸဝ်ႈသီႇဝလိလၢပ်ႈလီၼႆႉ လူဝ်ႇမီးၵူႈၵေႃႉၶႃႈၼေႃႈ။ ၸဝ်ႈသင်ႇၵၸေး သထေးတေႃႇၸူဝ်ႈ၊ ၸဝ်ႈသင်ႇၵၸေး သထေးတေႃႇၸူဝ်ႈ။ ဢၼ်ၼႆႉ ၸဝ်ႈသင်ႇၵၸေး သထေးတေႃႇၸူဝ်ႈၼႆႉ တီႈမိူင်းၶႄႇၼႆႉ ပိူၼ်ႈၵူဝ်းၵႂၢႆႇ တင်းဝၢၼ်ႈတင်းမိူင်းဢႃႈ။ ၼႂ်းမိူင်းၶႄႇတင်းမိူင်းဢႃႈ ပိူၼ်ႈၵူဝ်းၵႂၢႆႇၽြႃးပီးၼၼ်ႉၼႃႇ ၼႃႇ။ ၸဝ်ႈသင်ႇၵၸေး သထေးတေႃႇၸူဝ်ႈ။ ၸဝ်ႈသင်ႇၵၸေးၼႆႉ တူဝ်တႄႉတႄႉ ႁၢင်ႈလီၼႃႇ၊ ပဵၼ်ၵူၼ်းၸၢႆးတီႈႁၢင်ႈလီ ႁၢင်ႈလီၼႃႇ ၼႃႇ တူဝ်တႄႉတႄႉၼႃႇ။ ဢၼ်ပီးၼႆႉ ၽုင်းတၶူင်းၸဝ်ႈၵေႃႈၼႃႇ ႁဵတ်းဢဝ်ၵူၺ်းၼႃႇ။ ၸဝ်ႈသင်ႇၵၸေး သထေးတေႃႇၸူဝ်ႈ လၢပ်ႈလီ မဵတ်ႉတႃႇလီ မီးငိုၼ်းမီးၶမ်းၼေႃႈ။ ၵမ်းၼႆႉ ၸဝ်ႈဢုပၵုတ်ႈ ပေႉၽေးဝႃႈၼႃႇ၊ ၸဝ်ႈဢုပၵုတ်ႈ ပေႉၽေး၊ ၸဝ်ႈဢုပၵုတ်ႈ ပေႉၽေး ဢၼ်ၼႆႉၵေႃႈ လီၵူဝ်းၵႂၢႆႇမိူၼ်ၵၼ်။ သၢမ်သၢင်ႇဢႃႈ လူဝ်ႇမီး၊ သၢင်ႇဢုပၵုတ်ႈ သၢင်ႇၵၸေး သၢင်ႇသီႇဝလိ သၢမ်သၢင်ႇၼႆႉ လူဝ်ႇမီး။ သၢင်ႇဢုပၵုတ်ႈ ပေႉၽေး၊ သၢင်ႇၵၸေး သထေးတေႃႇၸူဝ်ႈ၊ သၢင်ႇသီႇဝလိ လၢပ်ႈလီၼႃႇ။ ဢၼ်ၶိုၼ်းသျႄးဝႆႉ၊ ပေႃးသျႄးဝႆႉ ၵမ်းတေတူၺ်းလႆႈၼႃႇ၊ ၵမ်းပေႃးၸႃႉတေသျႄးလူင်းပၼ်။ ထၢမ်မႃးတၢင်းလၢႆးၼႃႇ၊ တီႈလုၵ်ႈထၢမ်မႃးၼၼ်ႉ ၵမ်းပေႃးၸႃႉတွပ်ႇပၼ်တၢင်းလၢႆးၼႃႇ။ မိူဝ်ႈၼႆႉၵေႃႈ ၶႅမ်ႉလႅပ်ႈဢဝ်ၼႃႇ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။